မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလႄႈ လွင်ႈတၢင်းမိူင်းဢၼ်ၼႆႉၼႆၶႃႈၼေႃႈ။ မိူင်းဢၼ်ၼႆႉၼႆႉ ထႅင်ႈဢမ်ႇႁိုင်သင်ၼႆၵေႃႈ တေၸၢင်ႈၸူမ်တႂ်ႈၼမ်ႉယဝ်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈတၢင်ႇမိူင်းၶဝ်ၼႆၵေႃႈ ၶတ်းၸႂ်ႁႃလၢႆးတၢင်း ပိူဝ်ႈတႃႇတေၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်း တီႈမိူင်းၼႆႉ ဝႃႈႁဵတ်းၼႆၶႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ပီ 2025 ၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးၼၼ်ႉၼႃႇၼေႃႈ ဝႃႈ ၸၢဝ်းတူႇဝႃႇလူဝ်ႇ ၼိုင်ႈၼႂ်းသၢမ်ၶႃႈ ဢွၼ်ၵၼ်ယိုၼ်ႈဝီႇသႃႇ ပိူဝ်ႈတႃႇတေၶၢႆႉၵႂႃႇယူႇတီႈမိူင်းဢေႃႉသတြေးလီးယႃးၶႃႈ။ ယွၼ်ႉပိူဝ်ႈဝႃႈ ၸိူဝ်းၶဝ်ၼၼ်ႉ မႆႈၸႂ်ဝႃႈ ၵုၼ်တီႈဢၼ်ၶဝ်ယူႇၼၼ်ႉၼႆႉ မၼ်းတေၸူမ်ၼႂ်းပၢင်ႇလၢႆႇ ၼႂ်းထႅင်ႈဢမ်ႇလၢႆသိပ်းပီတၢင်းၼႃႈၼႆႉ ဝႃႈႁဵတ်းၸိူင်ႉၼႆၶႃႈ။ ၵူၼ်းဝၢၼ်ႈၵူၼ်းမိူင်း ၸၢဝ်းတူႇဝႃႇလူဝ်ႇၼႆႉ 3000 ပၢႆၼေႃႈ ၶဝ်ၼႆႉၵေႃႈ လႆႈၶဝ်ႈႁူမ်ႈ လူင်းသဵင်ၵၢင်ၸႂ် ပိူဝ်ႈတႃႇတေယွၼ်းဝီႇသႃႇ ႁဵတ်းၸိူင်ႉၼႆၶႃႈဢေႃႈ။ ဝၢႆးလင်သေ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ် ပိူၼ်ႈၵေႃႈလႆႈဢုပ်ႇဢူဝ်းတူၵ်းလူင်းၵၼ်ႁဵဝ်ႇၵေႃႈ မီးပႃး မီးမႃး ၶူင်းၵၢၼ်ဢေႃႉသတြေးလီးယႃး ၼၼ်ႉၼႃႇၼေႃႈ ၸွႆႈထႅမ်ဢွၵ်ႇဝီႇသႃႇ ၶိုၵ်ႉတွၼ်းပၼ် ၵူၼ်းဝၢၼ်ႈၵူၼ်းမိူင်းတီႈၼႆႈၼႆၶႃႈ။ ဝၢႆးသေမီးၶူင်းၵၢၼ်ဢၼ်ၼႆႉမႃးၵေႃႈ ၵူၼ်းမိူင်းၶဝ်ၼႆႉၵေႃႈ သူၼ်ၸႂ်သေၵေႃႈ တေလႆႈဝႃႈ လူင်းၸိုဝ်ႈလူင်းသဵင်ဝႆႉ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇၽူႈလူင်ႉလႅၼ်ႇၶဝ်ၵေႃႈ လႆႈဢွၵ်ႇမႃးလၢတ်ႈဝႃႈ ပိုၼ်ႉတီႈတီႈၼႆႈၼႆႉၼႆ ထႅင်ႈဢမ်ႇႁိုင်သင်ၼႆၶႃႈၼေႃႈ ၵေႃႈတေၸၢင်ႈၸူမ်တႂ်ႈၼမ်ႉယဝ်ႉ ၵွပ်ႈပိူဝ်ႈဝႃႈ ၾိင်ႈၾႃႉရႃႇသီႇၼႆႉ မၼ်းမီးလွင်ႈလႅၵ်ႈလၢႆႈ ၼမ်ႉၶႅင်ၸိူမ် ၼမ်ႉၼႂ်းသမုတ်ႉတရႃႇၼႆႉၵေႃႈ ၽိူမ်ႉၶိုၼ်ႈမႃးတိၵ်းတိၵ်း ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵုၼ်ဢၼ်ၼႆႉၼႆႉ ပေႃးဝႃႈထႅင်ႈၶၢဝ်းတၢင်း 30 ပီတၢင်းၼႃႈၼႆၸိုင် ဢမ်ႇၸၢင်ႈယူႇသဝ်းလႆႈယဝ်ႉ တေဢမ်ႇၸၢင်ႈယူႇသၢင်ႈသဝ်းလႆႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်တၢင်းၾၢႆႇၽူႈၶူၼ်ႉၶႂႃႉၶဝ် ႁူပ်ႉထူပ်းႁၼ်ဝႃႈ ၵုၼ်တီႈၼႆႈၼႆႉၶႃႈၼႃႇ မၼ်းမီးၵုၼ်ဢွၼ်ႇၵုၼ်ႁၢင်ႈၼႆႉ တင်းသဵင်ႈတင်းမူတ်းၼႆႉ ၵဝ်ႈၵုၼ်ၶႃႈ။ တႃႇသွင်ၵုၼ်တႄႉၵေႃႈ ၸူမ်ၵႂႃႇတႂ်ႈၼမ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်းဢေႃႉသတြေးလီးယႃးၼႆႉၵေႃႈ လၢတ်ႈဝႃႈ ဢေႃႉသတြေးလီးယႃးၼၼ်ႉၵေႃႈ လႆႈႁၼ်ထိုင် လွင်ႈႁၢဝ်ႈႁႅင်းၶွင်ၽေးသၽႃႇဝ လႄႈ ပိူဝ်ႈတႃႇတေမီးလွင်ႈၸွႆႈထႅမ် တေႃႇဢသၢၵ်ႈသၢႆၸႂ်ၵူၼ်းမိူင်းၼၼ်ႉၼႆၵေႃႈ ၸင်ႇလႆႈဢုပ်ႇဢူဝ်းတူၵ်းလူင်းၵၼ်ႁဵဝ်ႇၵေႃႈ မီးမႃးၶူင်းၵၢၼ်ပၼ်ဝီႇသႃႇ ၶိုၵ်ႉတွၼ်း တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းၼႆၼေႃႈ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း တေမီးလွင်ႈငၢႆႈလူမ် ၶၢႆႉၶဝ်ႈမိူင်းဢေႃႉသတြေးလီးယႃး ၼင်ႇမီးၵုင်ႇသီႇၶႃႇ လႄႈ မီးသရေႇၼႃႈတႃ တေလႆႈဝႃႈ ၸိူင်ႉႁိုဝ်မီးလွင်ႈငၢႆႈလူမ် မၼ်းယႃႇၽိုတ်ႇၵိၼ်းၸႂ်ၼႃႇၼေႃႈ ဢမ်ႇလႆႈလၵ်ႉလွမ်ၶဝ်ႈမိူင်းၼႃႇ မီးဝတ်းဝႆႉ မီးဝီႇသႃႇၶဝ်ႈမိူင်းၼႃႇ ထုၵ်ႇမႅၼ်ႈၸွမ်းၼင်ႇပၵ်းပိူင် ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ၸိုင်ႈမိူင်းဢၼ်ၼႆႉၼႆႉၶႃႈၼႃႇ သဵၼ်ႈမၢႆႁူဝ်ၼပ်ႉၵူၼ်း ဢၼ်ၵဵပ်းမိူဝ်ႈပီ 2022 ၼၼ်ႉၼႆႉ မီးယူႇ 10,643 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ တွၼ်ႈတႃႇၵႃႈဝီႇသႃႇၼႆႉတႄႉၵေႃႈ 25 တေႃႇလႃႇဢေႃႉသတြေးလီးယႃး ပေႃးဝႃႈငိုၼ်းထႆးၵေႃႈ တေတူၵ်းယူႇ 528 ဝၢတ်ႇ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉ တေပိုတ်ႇတိုဝ်ႉတၢင်းႁႂ်ႈလူင်းသဵၼ်ႈသၢႆမၢႆယိုၼ်ႈယွၼ်းဝီႇသႃႇ တေႃႇပေႃးထိုင်ဝၼ်းထီႉ 17 တေႃႇပေႃးထိုင်ဝၼ်းထီႉ 18 လိူၼ်ထူၼ်ႈ 7 ပီ 2025 ၼႆႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၼႆၶႃႈ။ ဢေႃႈၶႃႈၼေႃႈ ပီႈၼွင်ႉၶႃႈ ၶႃႈႁၼ်မႅၼ်ႈၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီတူၵ်းဢူၵ်းတူၵ်းၸႂ်ၶႃႈၼေႃႈ။ မၢင်မိူင်းမိူင်းၼႆႉ ၶဝ်ၵေႃႈဢမ်ႇမီးပၼ်ႁႃပၢင်တိုၵ်းဝႃႈသင်ဝႃႈၼေႃႈ ၵူၺ်းၵႃႈဝႃႈ သမ်ႉႁူပ်ႉထူပ်းၺႃးၽေးသၽႃႇဝ ဝႄႈၽေးသၽႃႇဝလူင် ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းလႄႈ ပေႃးဝႃႈႁဝ်းၶႃႈမႃးတူၺ်းပိုၼ်ႉတီႈ မိူင်းဢၼ်ၼႆႉၶႃႈၼေႃႈ ၵေႃႈယူႇၼႂ်းၵုၼ်ၶႃႈၼႃႇ။ ဢေႃႈ သမုတ်ႉတရႃႇလူင် သမ်ႉပေႃးသွမ်ႇၵႂႃႇသဵင်ႈမူတ်းၼႆၶႃႈၼေႃႈ ပဵၼ်ၵုၼ်လဵၵ်ႉလဵၵ်ႉ ဢၼ်ယူႇၼႂ်းၵႄႈသမုတ်ႉတရႃႇလူင် ႁဵတ်းၸိူင်ႉၼႆၶႃႈ။ ၼႂ်းတွၼ်ႈၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇလဵပ်ႈႁဵၼ်းတူၺ်းလွင်ႈမိူင်းၼႆႉဢိတ်းၼိုင်ႈၼႆၶႃႈၼႃႇ။ မိူင်းဢၼ်ၼႆႉတႄႉၵေႃႈ မီးၸိုဝ်ႈဝႃႈ တူႇဝႃႇလူႇၶႃႈ။ တၢင်းဢင်းၵိတ်ႉၵေႃႈႁွင်ႉဝႃႈ တူႇဝႃႇလူႇၼႆယဝ်ႉၼႆၼေႃႈ။ ပဵၼ်မိူင်း ပဵၼ်ၵုၼ် ပဵၼ်ၵေႃႇ ဢၼ်ယူႇၼႂ်းသမုတ်ႉတရႃႇပႄႇသိၾိၵ်ႉၶႃႈၼေႃႈ။ ပေႃးဝႃႈဝဵင်းလူင် ဝႃႈတီႈၵၼ်ယဝ်ႉၼႆ တူႇဝႃႇလူႇၼႆႉ ပဵၼ်ၸိုင်ႈမိူင်း တီႈဢၼ်မီးၵူၼ်းဝၢၼ်ႈၵူၼ်းမိူင်းယူႇ ဢေႇလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉၼႆၶႃႈၼေႃႈ။ ႁူဝ်ၼပ်ႉၵူၼ်းၶဝ်ၵေႃႈမီးယူႇ မိုၼ်ႇပၢႆၼႆၶႃႈ။ ပိုၼ်ႉတီႈမိူင်းၶဝ်ၼႆႉၼႆႉ တေလႆႈဝႃႈမၼ်းတႅမ်ႇၶႃႈၼေႃႈ။ သုင်ၼိူဝ်ၼႃႈၼမ်ႉပၢင်ႇလၢႆႇၼႆႉ သုင်သုတ်းၼႆႉ 5 မဵတ်ႉၵႃႈၼၼ်ႉၵူၺ်းၼႆၶႃႈ။ 1 မဵတ်ႉၵေႃႈတေမီးယူႇ 3 ပေႇပၢႆ ၸိူင်ႉၼႆၼေႃႈ။ ပိုၼ်ႉတီႈမိူင်းၶဝ်ၼႆႉၵေႃႈ ႁူပ်ႉထူပ်းၺႃးပၼ်ႁႃၼမ်ႉ ပၼ်ႁႃၽေးသၽႃႇဝ ယူႇၶိူဝ်းယႂ်ႇ ႁဵတ်းၸိူင်ႉၼႆ။ ပေႃးဝႃႈၼမ်ႉပၢင်ႇလၢႆႇၶိုၼ်ႈၼႆၵေႃႈ ၼမ်ႉၵေႃႈထူမ်ႈမႃးသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၶႃႈဢေႃႈ။ ပေႃးဝႃႈမိူဝ်းၼႃႈၼႆၵေႃႈ ယိင်ႈၶႅၼ်းပဵၼ်လွင်ႈတီႈဢၼ်လီလႆႈမႆႈၸႂ်ၼႆၶႃႈ။ ၵွပ်ႈၼၼ်လႄႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၶႃႈၼေႃႈ မၢင်ၸိူဝ်းၵေႃႈ ဝၢင်းၽႅၼ်တီႈတေၶၢႆႉၵႂႃႇယူႇတီႈ ၼိဝ်းၸီႇလႅၼ်ႇၼေႃႈ ဢမ်ႇၼၼ်ၵေႃႈ တီႈၵုၼ် ၼိဝ်းဝေႇၼႆၶႃႈ။ ၼႆႉၵေႃႈပဵၼ်ၵုၼ်လဵၵ်ႉလဵၵ်ႉဢွၼ်ႇ ဢၼ်ယူႇပႃႈတႂ်ႈၵၢၼ်ဢုပ်ႉပိူင်ႇၽွင်းငမ်းၶွင် ၼိဝ်းၸီႇလႅၼ်ႇၼႆဢေႃႈ။ ၵူၺ်းၵႃႈဝႃႈ ၵုၼ် ၼၼ်ႉၼႆႉ ၼမ်ႉဢမ်ႇထူမ်ႈ ဢမ်ႇၺႃးၽေးၼမ်ႉၼၼ်ႉၼႃႇၼေႃႈ။ မၢင်ၸိူဝ်းၵေႃႈ ၶၢႆႉၵႂႃႇတီႈၵုၼ်ၼၼ်ႉၼႆၶႃႈ။ မၢင်ၸိူဝ်းၵေႃႈ ယိုၼ်ႈဝီႇသႃႇသေ တေၶၢႆႉၵႂႃႇတီႈဢေႃးသတြေးလီးယႃးလႄႈ ၸိူဝ်းၼႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းမိူဝ်ႈတႄႇတႄႇ ၵုၼ်ဢၼ်ၼႆႉၶႃႈၼေႃႈ။ ၵူၼ်းတီႈဢၼ်ႁူပ်ႉထူပ်းၵုၼ်ဢၼ်ၼႆႉ ၵေႃႉဢွၼ်တၢင်းသုတ်း ပွၵ်ႈဢွၼ်တၢင်းသုတ်းတႄႉၵေႃႈပဵၼ် ၸၢဝ်းသပဵၼ်ႇၼႆၶႃႈ။ မိူဝ်ႈၽွင်းၼၼ်ႉၼႆႉၼႆႉ ၸၢဝ်းသပဵၼ်ႇၶဝ်ၶႃႈၼေႃႈ ၶဝ်ၼႆႉၵေႃႈ လႆႈဢွၵ်ႇၶၢဝ်းတၢင်းၵႂႃႇလဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈ ပိုၼ်ႉတီႈလိၼ်မိူင်းတီႈမႂ်ႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ၶဝ်ၵေႃႈလႆႈၵေႃႈႁူပ်ႉထူပ်းႁၼ်ၵုၼ်ဢၼ်ၼႆႉ ၵူၺ်းၵႃႈဝႃႈ ၶဝ်တႄႉၵေႃႈဢမ်ႇလႆႈသူၼ်ၸႂ် ဢမ်ႇသူၼ်ၸႂ်ၵႃႈႁိုဝ်ၼၼ်ႉၼႃႇၼႃႇ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ မီးၸၢဝ်းဢင်းၵိတ်ႉၶႃႈ ၶဝ်ၵေႃႈ ၽၢႆးႁိူဝ်း ၶီႇႁိူဝ်းႁေ ၵႂႃႇပိုၼ်ႉတီႈၼၼ်ႉ လႆႈၵႂႃႇႁူပ်ႉထူပ်းႁၼ်ၼေႃႈ ၶဝ်တႄႉၵေႃႈသူၼ်ၸႂ်သေ ၶဝ်ၵေႃႈလႆႈတင်ႈၸိုဝ်ႈပၼ်ၵုၼ်ဢၼ်ၼႆႉဝႃႈ ဢႄႇလိတ်ႉၼႆၶႃႈ။ ၸွမ်းၼင်ႇၸိုဝ်ႈၽူႈႁဵတ်းၵၢၼ်မိူင်း ဢၼ်ပဵၼ်ၸဝ်ႈႁိူဝ်း ဢၼ်ႁွတ်ႈၽႅဝ်ၵႂႃႇၼၼ်ႉၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ပိူၼ်ႈၵေႃႈႁွင်ႉၸိုဝ်ႈၵုၼ်ဢၼ်ၼႆႉဝႃႈ ၵုၼ်ဢႄႇလိတ်ႉၼႆမႃးၶႃႈဢေႃႈ။ ႁွတ်ႈထိုင်မႃးပီပုတ်ႉထသၵ်ႉၵရၢတ်ႈ 2435 ၼၼ်ႉ ၵုၼ်ဢႄႇလိတ်ႉၼႆၶႃႈ ၵေႃႈယဵၼ်းပဵၼ်လိၼ်မိူင်းဢၼ်ယူႇၼႂ်းဢႃႇၼႃႇၸၵ်ႉၶွင်ဢင်းၵိတ်ႉၶႃႈ။ ၶၢဝ်းယၢမ်းသိုပ်ႇမႃးၼႆၶႃႈ ၵေႃႈလႆႈဢဝ်ၶဝ်ႈႁူမ်ႈပႃးၸွမ်း ၵုၼ်ၵိၼ်ပိူတ်ႉ ၵိၼ်ပိူတ်ႉ ႁဵတ်းၼႆၼႃႇ။ ၵုၼ်ၵိၼ်ပိူတ်ႉၼႆႉ မိူဝ်ႈလဵဝ်တႄႉၵေႃႈ မီးၸိုဝ်ႈဝႃႈ ၶီႇရီႇပၢတ်ႉၼႆၶႃႈဢေႃႈ။ ၵေႃႈယူႇၼႂ်းဢႃႇၼႃႇၸၵ်ႉၶွင်ဢင်းၵိတ်ႉ ႁဵတ်းၼႆၶႃႈ။ ၶၢဝ်းယၢမ်းသိုပ်ႇမႃးၶႃႈ တၢင်းၽၢႆႇတပ်ႉသိုၵ်းဢမေႇရိၵၢၼ်ႇၼႆႉၵေႃႈ ၶဝ်ႈမႃးယိုတ်းဢဝ်ၵုၼ်ဢႄႇလိတ်ႉၼႆၶႃႈဢေႃႈ။ မိူဝ်ႈၽွင်းသိုၵ်းၵမ်ႇၽႃႇပွၵ်ႈၵမ်းသွင်ၼၼ်ႉၶႃႈ ပိူဝ်ႈဢဝ်ပဵၼ်တီႈတင်ႈတပ်ႉသိုၵ်း ပိူဝ်ႈတႃႇတေႃႇသူႈၵၼ်တင်းသိုၵ်းၸပၢၼ်ႇ တီႈဢၼ်ယိုတ်းဢဝ်ၵုၼ်ၵိၼ်ပိူတ်ႉ ႁဵတ်းၼႆၶႃႈၼႃႇ။ ဝၢႆးလင်ႁေ ပၢင်တိုၵ်းၼႆႉ မၼ်းပဵၼ်ႁႅင်းဝႃႈသင်ဝႃႈ သုၵ်ႉသၵ်ႉသူၼ်းသိၼ်းသၢၼ် လူင်းမႃးယဝ်ႉ ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတီႈၵုၼ်ၵိၼ်ပိူတ်ႉ ဝၢႆးသေပဵၼ်ပၢင်တိုၵ်းၵၼ်ၼႂ်းဝူင်ႈၵၢင် သိုၵ်းဢမေႇရိၵၢၼ်ႇဝႃႈ ၸပၢၼ်ႇဝႃႈ ႁဵတ်းၸိူင်ႉၼႆၼေႃႈ မၼ်းသုၵ်ႉသၵ်ႉသင်သိင်မႃး ႁဵတ်းၼႆယဝ်ႉၼႆ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇတီႈၵုၼ်ဢႄႇလိတ်ႉၼၼ်ႉၼႆၵေႃႈ ၶဝ်ၵေႃႈလႆႈ တေလႆႈဝႃႈၸိူင်ႉႁိုဝ် ၽႄဢွၵ်ႇမႃးၼၼ်ႉၼႃႇၼေႃႈ။ ၽၢတ်ႇဢွၵ်ႇမႃး ၸႂ်ႈၵႂၢမ်းတႆးႁဝ်းတေႁွင်ႉဝႃႈ ၽၢတ်ႇဢွၵ်ႇမႃး ႁႅဝ်ၵေႃႈမႃးတင်ႈပဵၼ်မိူင်းလေႃးလႅဝ်းၵွၼ်းၶေႃ ႁင်းၵေႃႉလဵဝ်ၶဝ် ၵူၺ်းၵႃႈဝႃႈ ယူႇၼႂ်း ပႃႈတႂ်ႈၵုမ်းၵမ်ဢႃႇၼႃႇၸၵ်ႉၶွင်ဢင်းၵိတ်ႉၼႆၶႃႈၼေႃႈ။ ဢၼ်ၶဝ်ၽၢတ်ႇဢွၵ်ႇမႃးတႄႉၵေႃႈ မိူဝ်ႈပီ 2521 ႁဵတ်းၼႆၶႃႈ။ ၵုၼ်ဢၼ်ၼႆႉၼႆႉ တင်းသဵင်ႈတင်းမူတ်းၵေႃႈ တေမီးယူႇ ၵဝ်ႈၵုၼ်ၶႃႈၼႃႇ။ မၼ်းပဵၼ်ၸိုင်ႈမိူင်းႁႄၼေႃႈ ပဵၼ်ၸိုင်ႈမိူင်းႁႄၵေႃႈ ပဵၼ်ၵုၼ်လဵၵ်ႉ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  တင်းမူတ်းၵေႃႈ တေမီးၵဝ်ႈၵုၼ် မိူၼ်ၸိူင်ႉၼင်ႇ ၵုၼ်ၾူဝ်ႇၼႃႇၾူဝ်ႇတီႇ ၼႃႇၼူႇ မေႇဢႃႇ ၼူႇဢီႇ ၼူႇၵူဝ်ႇၾေႇတႃႇဢူဝ်ႇ ၼူႇၵူဝ်ႇလႃႇ ဢေႇလႃႇဢေႇ ဝႃႇဢီႇတူႇပူႇ ၼႃႇၼူႇမႃႇၵႃႇ ၼီႇဢူဝ်ႇလႃႇတီႇၵႃႇ ၼီႇဢူဝ်ႇလႃႇၵီႇတႃႇ ၼီႇဢူဝ်ႇတႃႇဢူဝ်ႇ လႄႈၸိူဝ်းၼႆႉၼႆၶႃႈၼေႃႈ။ ပေႃးၶႃႈဢွၵ်ႇသဵင်ၽိတ်းၵေႃႈ ၶႂၢင်းပၼ်ဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်ၵုၼ် ပဵၼ်ၸိုဝ်ႈၵုၼ်ၶဝ် ႁဵတ်းၼႆၶႃႈဢေႃႈ။ တၢင်းၽၢႆႇၸႄႈၸိုင်ႈလုမ်ႈၾႃႉ UN ၶႃႈၼေႃႈ ၵေႃႈလႆႈ ၵေႃႈဝႃႈ ဢၼ်မိူင်းဢၼ်ၼႆႉၼႆႉ ပဵၼ်မိူင်းတီႈဢၼ်ၵၢၼ်ပူၵ်းပွင်ဢေႇ ၵေႃႈဝႃႈလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈပဵၼ်ၵုၼ်လဵၵ်ႉလဵၵ်ႉဢွၼ်ႇၶႃႈ ၶူဝ်းႁႄႈၶူဝ်းတိုၼ်း သၽႃႇဝႁၢင်ႈၸိူဝ်းၼႆႉၵေႃႈ မၼ်းမီးဢမ်ႇပေႃးတဵမ်ထူၼ်ႈၼႃႇၼေႃႈ။ မၼ်းၵေႃႈမီးလွင်ႈတၢင်းယၢပ်ႇၽိုတ်ႇ ပိူဝ်ႈတႃႇတေပူၵ်းပွင်ပၢႆးမၢၵ်ႈမီး ဝႃႈၵူႈၸမ်သႅၼ်းပိူင် လႄႈၸိူဝ်းၼႆႉ လိူဝ်ႁဵတ်းၼၼ်ႉၵေႃႈ သမ်ႉၵႆႉၵႆႉၺႃး ႁူပ်ႉထူပ်းၽေးသၽႃႇဝႁဵတ်းၼႆ။ ၵူၼ်းဝၢၼ်ႈၵူၼ်းမိူင်းၵမ်ႈပႃႈၼမ်တႄႉၵေႃႈ ႁဵတ်းၵိၼ်ၵၢၼ်ၽုၵ်ႇသွမ်ႈ လႄႈၵၢၼ်တမ်ႇငႃႇ လႃႈၼမ်ႉၸိူဝ်းၼႆႉၶႃႈ။ မၢင်ၸိူဝ်းၵေႃႈ ဢွၵ်ႇၵႂႃႇႁဵတ်းၵၢၼ် တၢင်ႇတီႈတၢင်ႇတၢင်း တၢင်ႇဝၢၼ်ႈတၢင်ႇမိူင်း ႁဵတ်းၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ဝၢၼ်ႈမိူင်းသမ်ႉလႆႈငိုၼ်းမႃးတီႈလႂ်လႃႇၼႆ ၵေႃႈလႆႈငိုၼ်းမႃးတီႈ ၵၢၼ်တမ်ႇငႃႇလႃႈၼမ်ႉဝႃႈၼေႃႈ ငိုၼ်းၸွႆႈထႅမ်တၢင်ႇဝၢၼ်ႈတၢင်ႇမိူင်းၶႃႈၼေႃႈ။ ဢထိၵမၼ်းတႄႉၵေႃႈ လူင်ပွင်ၸိုင်ႈဢင်းၵိတ်ႉဝႃႈ ၼိဝ်းၸီႇလႅၼ်ႇ ဢေႃးသထရေးလီးယႃး ၸိူဝ်းၼႆႉ ပၼ်လွင်ႈၸွႆႈထႅမ်ၶႃႈ။ လိူဝ်သေၼၼ်ႉၵေႃႈ လႆႈငိုၼ်းမႃးတီႈဢၼ်ၵူၼ်းမိူင်းၶဝ်ၵေႃႈ ႁဵတ်းၵၢၼ်ၼွၵ်ႈမိူင်း လႄႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵူၼ်းဝၢၼ်ႈၵူၼ်းမိူင်းတင်းမူတ်းၵေႃႈ မီးမိုၼ်ႇပၢႆၶႃႈၼေႃႈ။ ၵမ်ႈၼမ်ၵေႃႈ ၵမ်ႈၼမ် ႁူဝ်ပၢၵ်ႇလႂ် 98.4% ၼႆႉ ၼပ်ႉယမ်သႃႇသၼႃႇၶရိတ်ႉဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝီႇၵီႇၽီးတီးယႃး ဢွၵ်ႇဝႆႉၼႆၶႃႈၼႃႇ။ ပေႃးဝႃႈမႃးတူၺ်းလူၵ်ႈလုမ်ႈၾႃႉၼႆႉၵေႃႈ မၼ်းမီးယူႇလၢႆလၢႆပိုၼ်ႉတီႈ တီႈႁဝ်းၶႃႈ ဢမ်ႇယၢမ်ႈလႆႈငိၼ်းၸိုဝ်ႈသဵင်မိူင်းၶဝ်ႁေ ယဝ်ႉၵေႃႈပဵၼ်ပိုၼ်ႉတီႈဢၼ်လီသူၼ်ၸႂ်ၼႆၶႃႈၼေႃႈ။ ပေႃးမႃးတူၺ်းၼႆႉ ႁၢင်ႈလီလူင်ဝႆႉၶႃႈၼေႃႈ၊ ၼမ်ႉၼႆႉၸိုၼ်ႈသႂ်လူင်ဝႆႉ။ ၵူၺ်းပေႃးတူၺ်းၼႂ်းၽႅၼ်ႇတိၼ်ၶႃႈၼႃႇ ပီႈၼွင်ႉၶႃႈ ဢၼ်သီသွမ်ႇမႃး သင်ဝႃႈၸိူင်ႉၼႆ မၼ်းပဵၼ်သမုတ်ႉတရႃႇတင်းမူတ်းၶႃႈၼႃႇ။ ဢၼ် မိူင်းၶဝ်ၼႆႉ တေႃႈတႄႉ ဢၼ်ပဵၼ်လႅင်လႅင်ၼႆႉ ႁဵတ်းၼႆ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉၵေႃႈ ပိူၼ်ႈၵေႃႈမႆႈၸႂ်ၼႃႇၶႃႈၼေႃႈ။ ပေႃးဝႃႈၼမ်ႉၶိုၼ်ႈမႃးလႄႈ ပိုၼ်ႉတီႈၸိူဝ်းၼႆႉ မၼ်းၵေႃႈတေၸၢင်ႈၸူမ်ၵႂႃႇတႂ်ႈၼမ်ႉဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၶႃႈ။ ပေႃးႁၼ်ထိုင်ဝႃႈ မီးၽွၼ်းလီလႄႈ ၼင်ႇႁိုဝ်တေပဵၼ်ႁႅင်းၸႂ်တွၼ်ႈတႃႇၶၢဝ်ႇသၢႆမွၵ်ႇၶမ်းၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။